မိူဝ်ႈပၢၼ်ၼိုင်ႈ တီႈၼႂ်းမိူင်းမိူင်းၼိုင်ႈ မီးသွင်ၵေႃႉပူႇဢွၵ်ႇၽူဝ်မေး ပဵၼ်ၽူႈၵူၼ်းလီ မီးၼမ်ႉၸႂ် ပဵၼ်ၽူႈမီးသိၼ်ထမ်း။ ပေႃးဝႃႈထိုင်ၵၢင်ၼႂ်မိူင်းလႅင်းမႃးၼႆၵေႃႈ ၵေႃႉပဵၼ်ၸဝ်ႈၽူဝ်ၼၼ်ႉ တိုၼ်ႇၶိုၼ်ႈမႃးသေ ၵႂႃႇတီႈဝတ်ႉၵျွင်းၼၼ်ႉယဝ်ႉ ပတ်းၵႂၢတ်ႇမႆမႆႉ တီႈၼႂ်းဝၢင်းဝတ်ႉၵျွင်း ႁဵတ်းၸိူင်ႉၼင်ႇၼၼ်ၵူႈၼႂ်။ ပေႃးယဝ်ႉၵေႃႈ ၼင်ႈသမႃႇထိယူႇၸွမ်းတူၼ်ႈမႆႉ တီႈၼႂ်းဝၢင်းဝတ်ႉၵျွင်းၼၼ်ႉ ႁဵတ်းၼၼ်ၵူႈၼႂ်ၵူႈၼႂ်သေယဝ်ႉ ၸင်ႇၵွႆႈပွၵ်ႈၶိုၼ်းႁိူၼ်း ပိူဝ်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ၸွမ်းၼင်ႇသၽႃႇဝပိူင်ၵူၼ်းမီးၼၼ်ႉ။ ၵေႃႉပဵၼ်ၼၢင်းမေးသမ်ႉ ယူႇပႂ်ႉတီႈႁိူၼ်းသေ မိူဝ်ႈႁုင်ၶဝ်ႈၽၵ်းပႂ်ႉထႃႈၸဝ်ႈၽူဝ်ယူႇ ႁဵတ်းၼၼ်ၵူႈၼႂ်။ ထိုင်ၼင်ႇဝၼ်းၼိုင်ႈ ၵေႃႉပဵၼ်ၸဝ်ႈၽူဝ် တိုၼ်ႇၶိုၼ်ႈမႃးၼႂ်းယၢမ်းၸဝ်ႉသေ လုၵ်ႉၵႂႃႇတီႈဝတ်ႉၵျွင်းၼၼ်ႉသေယဝ်ႉ ၵႂႃႇပတ်းမႆမႆႉ တီႈၼႂ်းဝၢင်းဝတ်ႉၵျွင်းၼၼ်ႉယဝ်ႉ ၼင်ႈသမႃႇထိယူႇၸွမ်းတူၼ်ႈမႆႉ တီႈဝၢင်းဝတ်ႉၵျွင်းၼၼ်ႉ ၸွမ်းၼင်ႇပၵ်းၵဝ်ႇပိူင်ၵဝ်ႇ ဢၼ်ယၢမ်ႈႁဵတ်းမႃးၵူႈဝၼ်းၵူႈဝၼ်းၼၼ်ႉသေ ၵူၺ်းၵႃႈ ၵေႃႉပဵၼ်ၼၢင်းမေးၼၼ်ႉသမ်ႉ တိုၼ်ႇၶိုၼ်ႈမႃးၼႂ်းယၢမ်းၸဝ်ႉသေ တေမိူဝ်းႁုင်ၶဝ်ႈၽၵ်းၵေႃႈ ၽၵ်းတႃႇတေမိူဝ်းႁုင်ပႂ်ႉထႃႈၸဝ်ႈၽူဝ်ၼၼ်ႉ ဢမ်ႇမီးယဝ်ႉလႄႈ မၼ်းၼၢင်းၸင်ႇၵႂႃႇၵႃႇ ပိူဝ်ႈၵႂႃႇႁႃသိုဝ်ႉၽၵ်း တႃႇတေမႃးမိူဝ်းႁုင်ပႂ်ႉထႃႈၸဝ်ႈၽူဝ်။ မိူဝ်ႈမၼ်းၼၢင်းတိုၵ်ႉၵႂႃႇၸွမ်းတၢင်းယူႇၼၼ်ႉ သမ်ႉလႆႈၵႂႃႇၺႃးၵူၼ်းႁၢႆႉၸုမ်းၼိုင်ႈ ပဵၼ်ၸူၼ်မိူၵ်ႈလိူင်ႇ တီႉၺွပ်းဢဝ်မၼ်းၼၢင်းသေ သွၵ်ႈတေႃႇဢဝ်လၢႆငိုၼ်း ဢၼ်မၼ်းၼၢင်းပႃးၸပ်းတူဝ်ၵႂႃႇၼၼ်ႉ တင်းသဵင်ႈသေယဝ်ႉ ပေႃႉထုပ်ႉမၼ်းၼၢင်း သမ်ႉပေႃးပဵၼ်လိူတ်ႈပဵၼ်ယၢင်ၵႂႃႇတင်းတူဝ်။ ၽွင်းၼင်ႇၼၼ် မၼ်းၼၢင်းၸင်ႇၸႂ်ႉႁႅင်းတင်းသဵင်ႈ ဢၼ်မၼ်းၼၢင်းမီးၼၼ်ႉသေ ၽၢင်ဢွၵ်ႇ လုတ်ႈပူၼ်ႉၵႂႃႇတီႈၼႂ်းမိုဝ်းၸုမ်းၵူၼ်းႁၢႆႉၸိူဝ်းၼၼ်ႉသေယဝ်ႉ လႅၼ်ႈၵႂႃႇၸူးၸဝ်ႈၽူဝ်မၼ်း တီႈဝတ်ႉၵျွင်းၼၼ်ႉယူႇ။ ၽွင်းမိူဝ်ႈမၼ်းလႅၼ်ႈၵႂႃႇၸူးတီႈၸဝ်ႈၽူဝ်မၼ်း တီႈဝတ်ႉၵျွင်းၼၼ်ႉၵေႃႈ လႆႈႁၼ်ၸဝ်ႈၽူဝ်မၼ်း တိုၵ်ႉၼင်ႈသမႃႇထိ ၼိမ်ယဵၼ်ယူႇလႄႈ မၼ်းၼၢင်းၸင်ႇၵႂႃႇၼင်ႈလူင်းတီႈႁိမ်းၸဝ်ႈၽူဝ်မၼ်းၼၢင်းသေ လၢတ်ႈၼႄလွင်ႈတၢင်းၵူႈၸိူဝ်ႉၵူႈလွင်ႈ ၸွမ်းၼင်ႇဢၼ်မၼ်းၼၢင်းလႆႈထူပ်းလႆႈၺႃးမႃးၼၼ်ႉ တင်းသဵင်ႈသေယဝ်ႉ ၵေႃႉပဵၼ်ၸဝ်ႈၽူဝ်မၼ်းၵေႃႈ ဢမ်ႇႁပ်ႉႁူႉႁပ်ႉငိၼ်းသင် ဢမ်ႇမိုၼ်းတႃတူၺ်းၼၢင်းမေးမၼ်းသင် ၼင်ႈသမႃႇထိၼိမ်ယဵၼ်ယူႇၼင်ႇၼၼ်။ ယၢမ်းၼင်ႇၼၼ်လႄႈ ၵေႃႉပဵၼ်ၼၢင်းမေးၼၼ်ႉ ၵွပ်ႈပိူဝ်ႈလႆႈႁပ်ႉတၢင်းမၢတ်ႇၸဵပ်းႁႅင်းၵေႃႈပိူင်ၼိုင်ႈ ၵွပ်ႈပိူဝ်ႈလႅၼ်ႈပၢႆႈပိူဝ်ႈဢဝ်တူဝ်လွတ်ႈလႄႈ ႁိူဝ်ႉႁႅင်းၼႃႇၵေႃႈပိူင်ၼိုင်ႈသေယဝ်ႉ ၸင်ႇလိုမ်းတူဝ်ၵႂႃႇတီႈၽၢႆႇၼႃႈၸဝ်ႈၽူဝ်မၼ်းၼၢင်းၼၼ်ႉသေ ယူႇမႃးဢမ်ႇႁိုင် မၼ်းၼၢင်းၸင်ႇၶိုၼ်းႁူႉတူဝ်မႃးလွႆးလွႆးသေ မိုၼ်းတႃၶိုၼ်ႈမႃးၵေႃႈ လႆႈႁၼ်ၸဝ်ႈၽူဝ်မၼ်း ၼင်ႈသမႃႇထိၼိမ်ယဵၼ်ယူႇၼင်ႇၼၼ် ဢမ်ႇႁပ်ႉႁူႉလွင်ႈသင်။ မၼ်းၼၢင်းၸင်ႇလုၵ်ႉၼင်ႈလီလီသေယဝ်ႉ ယၵ်ႉတူၺ်းၸဝ်ႈၽူဝ်မၼ်း ၼင်ႈသမႃႇထိယူႇၸိူင်ႉၼင်ႇၼၼ်သေၵေႃႈ ဝူၼ်ႉဝႃႈ ႁဵတ်းသင်လႄႈ ၸဝ်ႈၽူဝ်ၵဝ်ၼႆႉ ၵဝ်ပဵၼ်ပေႃးတၼ်းၼႆႉၵေႃႈ ဢမ်ႇမိုၼ်းတႃတူၺ်းၵဝ်။ လွင်ႈၼင်ႈသမႃႇထိဢၼ်ဝႃႈၼႆႉ မၼ်းမီးတၢင်းသိူဝ်းထိုင်တၢၼ်ႇလႂ်ၼေႃႈ။ ထိုင်တီႈၸဝ်ႈၽူဝ်ၵဝ်ၼႆႉ ဢမ်ႇမိုၼ်းတႃတူၺ်းဝႃႈ ၵေႃႉပဵၼ်ၼၢင်းမေးၸဝ်ႈၵဝ်ၼၼ်ႉ လႆႈထူပ်းတၢင်းယၢပ်ႇၸိူင်ႉႁိုဝ်။ ပေႃးပဵၼ်ၸိူင်ႉၼႆ ၵဝ်တေၼင်ႈသမႃႇထိၸွမ်းၸဝ်ႈၽူဝ်ၵဝ်တီႈၼႆႈလူး။ မၼ်းၼၢင်းၸင်ႇဝူၼ်ႉၸိူင်ႉၼင်ႇၼႆသေယဝ်ႉ ၸင်ႇၼင်ႈသမႃႇထိယူႇႁိမ်းၸဝ်ႈၽူဝ်မၼ်းၸိူင်ႉၼင်ႇၼၼ်။ ပေႃးဝႃႈမၼ်းၼၢင်းၼင်ႈသမႃႇထိယဝ်ႉ ၸင်ႇႁဵတ်းႁႂ်ႈၸႂ်ၼိမ် တူဝ်ၼိမ် တမ်းဝၢင်းပႅတ်ႈၸိတ်ႈၸႂ်လွင်ႈပွင်ႁၢႆႉ တမ်းဝၢင်းပႅတ်ႈလွင်ႈဢၵုသူဝ်ႇတင်းသဵင်ႈတင်းလၢႆသေယဝ်ႉၵေႃႈ ၸင်ႇမီးၸႂ်ၼိမ် တူဝ်ၼိမ်ဝႆႉယူႇ။ မိူဝ်ႈမီးတူဝ်ၼိမ်ၸႂ်ၼိမ်ယူႇၵေႃႈ ၸင်ႇၶဝ်ႈထိုင်သမႃႇထိ ၶုၵ်းၶူၼ်ႉႁၼ်လွင်ႈဢမ်ႇတဵင်ႈ ဢမ်ႇမၼ်ႈၵိုမ်း လွင်ႈၸဵပ်းၵႅၼ်ႇ လွင်ႈၵိူတ်ႇၶိုၼ်ႈ တင်ႈယူႇ မွတ်ႇႁၢႆၵႂႃႇ ဢၼ်ပဵၼ်သၽႃႇဝထမ်းတင်းလၢႆ ဢၼ်ၵိူတ်ႇတီႈတူဝ်ၶိင်း ဢၼ်တင်ႈယူႇတီႈတူဝ်ၶိင်း ဢၼ်မွတ်ႇလူႉႁၢႆၵႂႃႇတီႈတူဝ်ၶိင်းၼႆႉ မိူဝ်ႈႁူႉႁၼ်ထိုင်လွင်ႈဢၼ်ဢမ်ႇမၼ်ႈဢမ်ႇၵိုမ်းယဝ်ႉ ပဵၼ်လီမိူဝ်ႇၸၢၼ်ႈ။ မိူဝ်ႈမီးလွင်ႈမိူဝ်ႇၸၢၼ်ႈယဝ်ႉၵေႃႈ ၸင်ႇတမ်းဝၢင်းပႅတ်ႈသေ ပဵၼ်ၽူႈၶဝ်ႈထိုင်လႆႈယဝ်ႉ ၸၢၼ်ႇတြႃးထီႉၼိုင်ႈ ဢၼ်ၸိုဝ်ႈဝႃႈ ပထမၸၢၼ်ႇ သေယဝ်ႉၵေႃႈ ၸင်ႇၶဝ်ႈထိုင်ၸၢၼ်ႇတြႃးထီႉသွင် ဢၼ်ၸိုဝ်ႈဝႃႈ တုတိယၸၢၼ်ႇ မီးလွင်ႈပီႇတိ မီးလွင်ႈယိၼ်းလီ။ မိူဝ်ႈတမ်းဝၢင်းပႅတ်ႈလွင်ႈပီႇတိ လွင်ႈယိၼ်းလီလႆႈယဝ်ႉၵေႃႈ ၸင်ႇၶဝ်ႈထိုင်ၸၢၼ်ႇတြႃးထီႉသၢမ် ဢၼ်ၸိုဝ်ႈဝႃႈ တတိယၸၢၼ်ႇ ပဵၼ်ၽူႈမီးတၢင်းသိူဝ်းယူႇၸွမ်းၼႃႇမၵႃႇယ။ မိူဝ်ႈတမ်းဝၢင်းပႅတ်ႈတၢင်းသိူဝ်းလႆႈယဝ်ႉၵေႃႈ ၸင်ႇၶဝ်ႈထိုင် ၸတုထၸၢၼ်ႇ ဢၼ်ပဵၼ်ၸၢၼ်ႇတြႃးထီႉသီႇ ပဵၼ်ၽူႈတမ်းဝၢင်းပႅတ်ႈလႆႈယဝ်ႉ တင်းသဵင်ႈ ဢၼ်ပဵၼ်လွင်ႈၶုၵ်းၶူၼ်ႉတင်းလၢႆ လွင်ႈပီႇတိတင်းလၢႆ လွင်ႈတၢင်းသိူဝ်းတင်းသဵင်ႈ ပဵၼ်ၽူႈယူႇဢုပဵၵ်ႉၶႃႇ ၶဝ်ႈထိုင်လွင်ႈၵတ်းယဵၼ်လႆႈယဝ်ႉ။ မိူဝ်ႈၽူႈၵူၼ်းလႂ်ၵေႃႈယဝ်ႉ ၶဝ်ႈထိုင်လွင်ႈၵတ်းယဵၼ်လႆႈယဝ်ႉ ၽူႈၵူၼ်းၸိူဝ်းၼၼ်ႉ တေဢမ်ႇယိုတ်းမၼ်ႈပၼ်ႈၵႅၼ်ႇ ၼႂ်းႁၢင်ႈၽၢင် ၼႂ်းတူဝ်ၶိင်း လွင်ႈၸူမ်းသိူဝ်း ၸိူဝ်းၼႆႉတင်းသဵင်ႈ။ ၵွပ်ႈၸိူင်ႉၼင်ႇၼႆလႄႈ ၵူၼ်းႁဝ်းတင်းလၢႆၼႆႉ ပေႃးဝႃႈဢမ်ႇမီးတၢင်းတုၵ်ႉၵေႃႈ တိုၼ်းဢမ်ႇၶဝ်ႈထိုင်ထမ်းလႆႈ။ ပေႃးဢမ်ႇၶဝ်ႈထိုင်ထမ်းလႆႈၵေႃႈ ဢမ်ႇၸၢင်ႈတင်ႈမၼ်ႈလႆႈ ဢမ်ႇမီးသမႃႇထိ။ မိူဝ်ႈဢမ်ႇမီးသမႃႇထိတင်ႈမၼ်ႈၵေႃႈ ဢမ်ႇႁၼ်လႆႈတြႃး။ ပေႃးဢမ်ႇႁၼ်လႆႈတြႃးၵေႃႈ ဢမ်ႇၸၢင်ႈထိုင်လွင်ႈၵတ်းယဵၼ်လႆႈ။ လွင်ႈတၢင်းတုၵ်ႉၼႆႉလႄႈ ဢၼ်ႁဵတ်းႁႂ်ႈၽူႈၵူၼ်းတင်းလၢႆ ထိုင်တီႈၵတ်းယဵၼ်လႆႈ။ ၵွပ်ႈၸိူင်ႉၼၼ် လွင်ႈၵတ်းယဵၼ်ဢၼ်ဝႃႈၼႆႉ ဢမ်ႇလူဝ်ႇၵႂႃႇႁႃတီႈၽႂ် ဢမ်ႇလူဝ်ႇၵႂႃႇႁႃတီႈလႂ် ႁႃဢဝ်တီႈတူဝ်ၸႂ်ၸဝ်ႈၵဝ်ႇၼႆႉလႄႈ။ တီႈတူဝ်ၸႂ်ၸဝ်ႈၵဝ်ႇၼႆႉ မီးၽွမ်ႉၵူႈၸိူဝ်ႉၵူႈလွင်ႈယဝ်ႉ။ လွင်ႈၵတ်းယဵၼ်ဢၼ်ဝႃႈၼႆႉ ၽႂ်ဢမ်ႇပၼ်ၽႂ်လႆႈ။ ၽႂ်ၶႂ်ႈလႆႈလွင်ႈၵတ်းယဵၼ်ၵေႃႈ ၽူႈၼၼ်ႉတေလႆႈၵျၢင်ႉၵမ်ပတိပတ်ႉဢဝ်ႁင်းၵူၺ်း ၼင်ႇၼႆ။